မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 5 ပီ 2021။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ ၵႂႃႇတူၺ်း ငဝ်းလၢႆးတီႈၼႂ်းမိူင်းႁူမ်ႈတုမ် ဝႃႈၼႆၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉတႄႉ ပဵၼ်ၶႅပ်းႁၢင်ႈတီႈၼႂ်းမိူင်းတႆး ပဵၼ်တီႈတိၼ်လွႆလဵင်း ဝႃႈၸိူင်ႉၼႆၶႃႈ။ ႁဝ်းၶႃႈမႃးတူၺ်းၵၼ်ၼေႃႈ ဝႃႈတီႈၼႂ်းမိူင်းႁူမ်ႈတုမ် မီးၸိူင်ႉႁိုဝ်ၸိူင်ႉႁႃၼႆၶႃႈ။ ၶွင်ႇသီႇသိုၵ်းမၢၼ်ႈ ၶၢႆႉႁွင်ႈၵၢၼ်ၾၢႆႇဢုပ်ႉပိူင်ႇၵူႈလွင်ႈလွင်ႈ ယူႇၾၢႆႇတႂ်ႈႁွင်ႈၵၢၼ်ၾၢႆႇၼႂ်းမိူင်း။ ပူၼ်ႉမႃးမိူဝ်ႈဝၼ်းထီႉ 5 လိူၼ်ထူၼ်ႈ 5 ပီ 2021 ၼၼ်ႉ ၶွင်ႇသီႇသိုၵ်းမၢၼ်ႈပိုၼ်ၽၢဝ်ႇဝႃႈ လႆႈၶၢႆႉႁွင်ႈၵၢၼ်ၾၢႆႇဢုပ်ႉပိူင်ႇၵူႈလွင်ႈလွင်ႈ ၵႂႃႇယူႇၾၢႆႇတႂ်ႈႁွင်ႈၵၢၼ်ၾၢႆႇၼႂ်းမိူင်းဝႆႉယဝ်ႉ ဝႃႈၸိူင်ႉၼႆ။ ၸွမ်းၼင်ႇမၢႆမီႈမၢတ်ႉတႃႇ 419 မီးဝႆႉၼၼ်ႉသေ ၸင်ႇလႆႈၶၢႆႉၵႂႃႇယူႇၾၢႆႇတႂ်ႈႁွင်ႈၵၢၼ်ၾၢႆႇၼႂ်းမိူင်းၼႆသေ ယူႇတီႈၸွမ်သိုၵ်းဢွင်ႇလိၼ်းတူၺ်း ၽူႈၶဝ်ႈၶွင်ႇသီႇသိုၵ်းမၢၼ်ႈၵေႃႉလူင်းလၢႆးမိုဝ်းပိုၼ်ၽၢဝ်ႇၵႂႃႇ ဝႃႈၼႆၶႃႈ။ မိူဝ်ႈပၢၼ်သိုၵ်းဢုပ်ႉပိူင်ႇမိူင်းၼၼ်ႉၼႆ ၾၢႆႇဢုပ်ႉပိူင်ႇၵူႈလွင်ႈလွင်ႈၼႆႉ ယူႇၾၢႆႇတႂ်ႈႁွင်ႈၵၢၼ်ၾၢႆႇၼႂ်းမိူင်းမႃးတႃႇသေႇသေ ၽွင်းပၢၼ်လူင်ပွင်ၸိုင်ႈၼူၵ်ႉယုင်းဢုပ်ႉပိူင်ႇဝၢၼ်ႈမိူင်း မိူဝ်ႈဝၼ်းထီႉ 28 လိူၼ်ထူၼ်ႈ 12 ပီ 2018 သမ်ႉ ၶၢႆႉၵႂႃႇယူႇၾၢႆႇတႂ်ႈႁွင်ႈၵၢၼ်လူင်ပွင်ၸိုင်ႈမိူင်းႁူမ်ႈတုမ် ဢမ်ႇၼၼ်ၵေႃႈ လူင်ပွင်ၸိုင်ႈၵၢင် လူင်ပွင်ၸိုင်ႈၵၢင်ဝႆႉ တႃႇတေလူတ်းယွမ်းလွင်ႈၵိၼ်သူးၵိၼ်လၢပ်ႈလႄႈ ထိင်းသိမ်းၵၢၼ်ငၢၼ်းၵူႈလွင်ႈလွင်ႈ ဝႃႈၼႆ။ ယွၼ်ႉဝႃႈ မိူဝ်ႈပၢၼ်လူင်ပွင်ၸိုင်ႈၼူၵ်ႉယုင်းၼၼ်ႉ ႁွင်ႈၵၢၼ်ၾၢႆႇၼႂ်းမိူင်း ႁွင်ႈၵၢၼ်ၾၢႆႇၵႅတ်ႇၶႄလႄႈ ၾၢႆႇလႅၼ်လိၼ်ၼႆႉ ၽွင်းလူင်ႁွင်ႈၵၢၼ်ၸိူဝ်းၼၼ်ႉၼႆ ပဵၼ်ၾၢႆႇသိုၵ်းမၢၼ်ႈၵေႃႉယိပ်းဝႆႉသေ တႃႇတေၶိုင်ပွင်ၸတ်းၵၢၼ်မၼ်းယၢပ်ႇလႄႈ လူင်ပွင်ၸိုင်ႈၼူၵ်ႉယုင်း ၸင်ႇလႆႈၶၢႆႉၾၢႆႇဢုပ်ႉပိူင်ႇၵူႈလွင်ႈလွင်ႈ မႃးယူႇၾၢႆႇတႂ်ႈႁွင်ႈၵၢၼ်လူင်ပွင်ၸိုင်ႈမိူင်းႁူမ်ႈတုမ် ဢၼ်ပဵၼ်လူင်ပွင်ၸိုင်ႈၵူၼ်းမိူင်းလိူၵ်ႈတင်ႈၶိုၼ်ႈမႃးၼၼ်ႉ ဝႃႈၸိူင်ႉၼႆ။ ဝၢႆးသိုၵ်းမၢၼ်ႈယိုတ်းဢမ်ႇၼၢတ်ႈမႃးၼႆႉၵေႃႈ တေလႆႈႁၼ်ဝႃႈ ၾၢႆႇဢုပ်ႉပိူင်ႇၵူႈလွင်ႈလွင်ႈၼႆႉ သိုၵ်းမၢၼ်ႈၶိုၼ်းၶွတ်ႇၽွတ်ႈလိူၵ်ႈတင်ႈၵူၼ်းမႂ်ႇ ဢၼ်ပဵၼ်ၸႂ်သိုၵ်းမၢၼ်ႈ ၵမ်ႈပႃႈၼမ်သေလႄႈ ၵူၼ်းမိူင်းတႄႉၵေႃႈ တိုၼ်းဢမ်ႇယွမ်းႁပ်ႉမၵ်းမၼ်ႈၾၢႆႇဢုပ်ႉပိူင်ႇ ပူႇၵႄႇပူႇၵၢင်ႉ ၽူႈၵွၼ်းပွၵ်ႉၸႄႈဝဵင်း ဢၼ်သိုၵ်းမၢၼ်ႈလိူၵ်ႈတင်ႈမႃးၼၼ်ႉလႃးလႃးၼႆဢေႃႈ။ ၾၢႆႇဢုပ်ႉပိူင်ႇၵူႈလွင်ႈလွင်ႈၼႆႉ ပဵၼ်ႁွင်ႈၵၢၼ်ၽႄ ဢၼ်ၶွတ်ႇၽွတ်ႈဝႆႉလူၺ်ႈ ၾၢႆႇဢုပ်ႉပိူင်ႇၵူႈၸၼ်ႉၸၼ်ႉ တႄႇဢဝ်ပူႇၵႄႇပူႇၵၢင်ႉ ၸွမ်းဝၢၼ်ႈၼွၵ်ႈၼႃးပၢင်ႇ ထိုင်ၼႂ်းၶူဝ်းၼႂ်းဝဵင်းၸိူဝ်းၼႆႉလႄႈ လႆႈဝႃႈပဵၼ်ႁွင်ႈၵၢၼ်ဢၼ်ယႂ်ႇဢၼ်လူင်ဢၼ်ၼိုင်ႈ ဢၼ်ႁဵတ်းၵၢၼ်ၸွမ်းၵူၼ်းမိူင်းၵမ်းသိုဝ်ႈသေဢမ်ႇၵႃး ပဵၼ်ႁွင်ႈၵၢၼ်လွင်ႈယႂ်ႇပုၼ်ႈတႃႇမိူင်းၼိုင်ႈမိူင်းယူႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၼႆၶႃႈၼႃႇ။ ၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ထွမ်ႇယဝ်ႉပဵၼ်ဝႆႉၸိူင်ႉႁိုဝ်ၽွင်ႈၶႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈတေႁၼ်ထိုင်ဝႃႈ ဢလူဝ်း မိူင်းႁူမ်ႈတုမ်ၵေႃႈ မိူင်းႁူမ်ႈတုမ်ၵေႃႈ ဢမ်ႇၵဵဝ်ႇသင်တင်းႁဝ်းယူႇၼႆ တီႈတႄႉမၼ်းၶႃႈၼေႃႈ မၼ်းၵေႃႈႁၼ်ထိုင် တၢင်းႁၼ်ထိုင်ၶႃႈတႄႉၵေႃႈဝႃႈ မၼ်းၵဵဝ်ႇၶွင်ႈတင်းၵူၼ်းၼႂ်းမိူင်းႁူမ်ႈတုမ်တင်းမူတ်းၼႆၶႃႈၼႃႇ။ ပေႃးဝႃႈပဵၼ်ပိူၼ်ႈဢွၵ်ႇပၵ်းဢွၵ်ႇပိူင်ဢီႈသင်သင်မႃးၼႆ မၼ်းၵေႃႈမီးလွင်ႈၶွင်ႈၵဵဝ်ႇၵၼ်တင်းၵူၼ်းဢၼ်ယူႇဝႆႉတီႈၼႂ်းမိူင်းႁူမ်ႈတုမ်တင်းသဵင်ႈၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ တီႈၼႂ်းမိူင်းႁူမ်ႈတုမ်မီးပၵ်းပိူင်ဢီႈသင် ဢွၵ်ႇပၵ်းပိူင်သင်မႃးၼႆၵေႃႈ လမ်ႇလွင်ႈၶႃႈၼေႃႈ တီႈဢၼ်ႁဝ်းၶႃႈၵေႃႈလီႁူႉယူႇၼႆၼၼ်ႉၶႃႈၼႃႇ။ ဢေႃႈၶႃႈ ၼႆႉၵေႃႈမႃးတွင်ႈတၵ်ႉပီႈၼွင်ႉၶႃႈ ၼႂ်းတွၼ်ႈၵဵဝ်ႇလူၺ်ႈမိူင်းႁူမ်ႈတုမ်ၼႆၶႃႈ။ ဢေႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။